မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၾႆးမႆႈႁူင်းၵဵပ်းဝႆႉၵႃးၾႆးၾႃႉ တီႈမိူင်းၶႄႇၼႆဢေႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 4 ပီ 2026 မိူဝ်ႈဝႃးၼႆႉၵူၺ်း ၽွင်းၶိင်ႇၶၢဝ်းယၢမ်းၵၢင်ၼႂ်ၸဝ်ႉၸဝ်ႉၼႆၶႃႈဢေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾႆးမႆႈတီႈႁိူၼ်းတိုၵ်းလူင် တီႈဢၼ်ဝႆႉၵႃးၼေႃႈ။ ႁိူၼ်းတိုၵ်းဢၼ်ၼႆႉ မၼ်းတေမီးလၢႆလၢႆၸၼ်ႉၶႃႈ ပဵၼ်ၶွင်ၶွမ်ႇပၼီႇ BYD ၶႃႈ တေလႆႈဝႃႈပဵၼ်ၶွမ်ႇပၼီႇဢၼ်ႁဵတ်းဢွၵ်ႇၶိူင်ႈၸၢၵ်ႈၾႆးၾႃႉယႂ်ႇလူင်ၶႃႈၼေႃႈ တီႈဝဵင်းၽိင်သၢၼ်း ဝဵင်းလူင်သိူၼ်ႇၸိုၼ်ႈ မိူင်းၶႄႇၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၸွႆႈထႅမ်ၵႅတ်ႇၶႄၾႆး ၼင်ႇဝႆးၽႆး ပိူဝ်ႈတႃႇႁႄႉၵင်ႈ ၼင်ႇႁိုဝ်တေဢမ်ႇလၢမ်းမႆႈၵႂႃႇၼႂ်းတၢင်ႇပိုၼ်ႉတီႈထႅင်ႈ ႁဵတ်းၸိူင်ႉၼႆၶႃႈၼႃႇ။ လိုၼ်းသုတ်း တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵုမ်းၵမ်ၾႆးဝႆႉလႆႈၸိူင်ႉၼႆဢေႃႈ။ လႆႈႁူႉဝႃႈ ၵူၼ်းဢၼ်လူႉသဵင်ႈသၢႆၸႂ်လႄႈ ၵူၼ်းမၢတ်ႇၸဵပ်းတႄႉၵေႃႈ ဢမ်ႇမီးၼႆၶႃႈ။ ၶၢဝ်းယၢမ်းသိုပ်ႇမႃးၶႃႈၼေႃႈ ၵေႃႈမီးၵူၼ်းပၼ်တၢင်းႁၼ်ထိုင်တင်းၼမ်တင်းလၢႆ မၢင်ၸိူဝ်းၵေႃႈ မီးလွင်ႈတိုၼ်ႇ မၢင်ၸိူဝ်းၵေႃႈ မႆႈဢူၵ်းမႆႈၸႂ်ၵၼ်ၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းၵဵဝ်ႇၵပ်းလူၺ်ႈလွင်ႈၵႃးဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ ၶၢဝ်းယၢမ်းသိုပ်ႇမႃးၼႆႉ ဢၼ်ပဵၼ်တူဝ်တႅၼ်းၶွမ်ႇပၼီႇၼၼ်ႉၼႆႉၵေႃႈ လႆႈဢွၵ်ႇမႃးသပ်းၸႅင်ႈသပ်းလႅင်း ၵဵဝ်ႇၵပ်းလူၺ်ႈလွင်ႈပိူင်ပဵၼ် ဢၼ်လႆႈပဵၼ်ၵႂႃႇၼၼ်ႉ ပိူဝ်ႈတႃႇလူတ်းယွမ်းလွင်ႈတူၵ်းဢူၵ်းတူၵ်းၸႂ်ၶွင်ၵူၼ်းဝၢၼ်ႈၵူၼ်းမိူင်းၼႆၶႃႈၼေႃႈ။ ၶဝ်ၵေႃႈလၢတ်ႈဝႃႈ ပိုၼ်ႉတီႈဢၼ်ၾႆးမႆႈၼၼ်ႉၶႃႈ မၼ်းပဵၼ်ပိုၼ်ႉတီႈဢၼ်ဢဝ်ၵႃးဢၼ်ဢဝ်ဝႆႉၸၢမ်း ဢမ်ႇၼၼ်ၵေႃႈ ၵႃးဢၼ်ၵဝ်ႇမႃးဝႆႉႁဵတ်းၼၼ်ၵႃႈၼၼ်ႉၵူၺ်း။ မၼ်းဢမ်ႇၸႂ်ႈပိုၼ်ႉတီႈဢၼ်ၵဵပ်းဝႆႉၵႃးမႂ်ႇ ပိူဝ်ႈတႃႇတေဢဝ်ဢွၵ်ႇၶၢႆၶႃႈ ဝႃႈႁဵတ်းၼႆဢေႃႈ။ တၢင်းၾၢႆႇၶွမ်ႇပၼီႇၼႆႉၵေႃႈ လႆႈၵပ်းသၢၼ်တင်းၽူႈမီးပုၼ်ႈၽွၼ်းၶဝ် ပိူဝ်ႈတႃႇမႃးၵူတ်ႇထတ်းလွင်ႈတၢင်းပိူင်ပဵၼ်မၼ်းၵႂႃႇထႅင်ႈ ပွၵ်ႈၵမ်းၼိုင်ႈ ဝႃႈႁဵတ်းၸိူင်ႉၼႆၶႃႈ။ လွင်ႈလူႉသုမ်းဝႃႈသင်ဝႃႈၸိူင်ႉၼႆတႄႉၵေႃႈ ဢမ်ႇပႆႇႁူႉၶႃႈၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တေမႃးထတ်းထႅင်ႈၵမ်းၼိုင်ႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ ဢွၵ်ႇဝႆႉၼႆၶႃႈ။ ၶၢဝ်ႇႁူဝ်ၼႆႉ ၶႃႈလႆႈၵႂႃႇဢၢၼ်ႇတူၺ်းတီႈၼႂ်းတၢင်းႁၼ်ထိုင်ၼႆ ပိူၼ်ႈၵေႃႈဢွၼ်ၵၼ်ပၼ်တၢင်းႁၼ်ထိုင်ၶႃႈၼေႃႈဝႃႈ ၵူၼ်းတီႈဢၼ်တေသိုဝ်ႉၵႃးၾႆးၾႃႉဝႃႈသင်ဝႃႈၸိူင်ႉၼႆလႄႈ ဝူၼ်ႉၼမ်ထႅင်ႈ ၵႃးမႃးယူဝ်းဝႃႈသင်ဝႃႈၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈၵႃးၾႆးၾႃႉၼႆၸိုင် မိူင်းၶႄႇၵေႃႈ တေလႆႈဝႃႈပဵၼ်မိူင်းတီႈဢၼ်ႁဵတ်းဢွၵ်ႇၼမ်မိူင်းၼိုင်ႈၸိူင်ႉၼႆၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ သီႇၸိၼ်ႉၽိင် လၢတ်ႈဝႃႈ ၶႄႇလႄႈတင်းထႆႇဝၢၼ်ႇၼၼ်ႉ ပဵၼ်ၵူၼ်းၼႂ်းၼႃႈႁေႃတေႃႇႁိူၼ်းလဵဝ်ၵၼ်ၵူၺ်း။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸွမ်ၸိုင်ႈသီႇၸိၼ်ႉၽိင် ၽူႈၼမ်းၶႄႇ လၢတ်ႈမိူဝ်ႈၽွင်းတီႈႁူပ်ႉထူပ်းၵၼ်တင်း ၸိူင်ႉလီဝဵၼ် ႁူဝ်ပဝ်ႈပႃႇတီႇၵူၵ်ႉမိၼ်ႇတၢၼ်ႇ ပဵၼ်ပႃႇတီႇၾၢႆႇၶၢၼ်ႉၶွင်ထႆႇဝၢၼ်ႇၼႆၶႃႈဢေႃႈ။ မိူဝ်ႈၽွင်းတီႈႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းလူင်ပၵ်ႉၵိင်ႇၼႆၶႃႈၼႃႇဝႃႈ ၵူၼ်းတင်းသွင်ၾၢႆႇ ၵူၼ်းမိူင်းၶႄႇဝႃႈ ထႆႇဝၢၼ်ႇဝႃႈၼႆႉ ပဵၼ်ၵူၼ်းၶႄႇမိူၼ်ၵၼ်ၵူၺ်း ပဵၼ်ၵူၼ်းၼႂ်းၼႃႈႁေႃတေႃႇႁိူၼ်းလဵဝ်ၵၼ်ၵူၺ်း။ ပေႃးယဝ်ႉၵေႃႈ လူဝ်ႇလွင်ႈငမ်းယဵၼ် လွင်ႈပူၵ်းပွင် လွင်ႈပဵၼ်ပၢႆးလႅၵ်ႈလၢႆႈ လွင်ႈႁူမ်ႈမိုဝ်းၵၼ်။ ၽွင်းယၢမ်းမိူဝ်ႈလဵဝ်ၼႆႉ လွင်ႈငမ်းယဵၼ်ဢၼ်ဝႃႈၼႆႉ မၼ်းဢမ်ႇလႆႈဝႃႈၵိူတ်ႇၶိုၼ်ႈၵူႈတီႈ ၼႂ်းလူၵ်ႈလုမ်ႈၾႃႉလူင်ၼႆႉ။ ၵွပ်ႈၼၼ်လႄႈ မၼ်းပဵၼ်လွင်ႈတီႈဢၼ်လမ်ႇလွင်ႈတႄႉတႄႉၶႃႈဢေႃႈ။ ပိူဝ်ႈတႃႇၽဝၸၢတ်ႈပၢၼ်ၵူၼ်းမိူင်းႁဝ်းၶႃႈလီလႄႈ ပိူဝ်ႈတႃႇႁႂ်ႈလုၵ်ႈလၢၼ်ၶွင်ႁဝ်းၼၼ်ႉ မီးဢၼႃႇၵၢတ်ႈတီႈၸိုၼ်ႈပၢင်ႇသႂ် ႁၢင်ႈလီႁၢင်ႈငၢမ်း ဝႃႈၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၸိူင်ႉၼႆၶႃႈၼေႃႈ ၾၢႆႇထႆႇဝၢၼ်ႇၼႆႉၵေႃႈ လၢတ်ႈဝႃႈ မၼ်းၼၢင်းၵေႃႈႁၼ်ထိုင်ဝႃႈ လွင်ႈတၢင်းၶတ်းၸႂ်တင်းသွင်ပႃႇတီႇၼႆႉ တေၸွႆႈႁဵတ်းႁႂ်ႈထႆႇဝၢၼ်ႇၼႆႉ ဢမ်ႇတူၵ်းပဵၼ် ဢမ်ႇယဵၼ်းပဵၼ်ပိုၼ်ႉတီႈ လွင်ႈသုၵ်ႉယုင်ႈဢွၼ်ႇၵဝ်းလႄႈ တေဢမ်ႇပဵၼ်ပိုၼ်ႉတီႈ ပိုတ်ႇတိုဝ်ႉတၢင်းႁႂ်ႈၵူၼ်းၽၢႆႇၼွၵ်ႈၼႆႉ ၶဝ်ႈမႃးၵဵဝ်ႇၸွမ်း ႁဵတ်းၸိူင်ႉၼႆဢေႃႈ။ လွင်ႈဢွၵ်ႇၶၢဝ်းတၢင်းပွၵ်ႈၵမ်းၼႆႉၼႆႉၶႃႈ ၵေႃႈမီးမႃးဝၢႆးလင်သေ ပႃႇတီႇၶွမ်ႇမိဝ်ႇၼိတ်ႉ လႄႈတင်း သီႇၸိၼ်ႉၽိင် ၶႃႈၼေႃႈ ၵေႃႈလႆႈၽိတ်းမွၵ်ႇၼၼ်ႉၶႃႈၼႃႇ။ ၼႆသေၵေႃႈ ၶၢဝ်းတၢင်းၶွင်ၸိူင်ႉၼႆႉ တေလႆႈဝႃႈပဵၼ် ႁူဝ်ပဝ်ႈၵူၵ်ႉမိၼ်းတၢၼ်း ၵေႃႉႁႅၵ်ႈ တီႈဢၼ်ၶဝ်ႈမႃးတီႈၼႂ်းမိူင်းၶႄႇ ၼင်ႇပဵၼ်တၢင်းၵၢၼ် ၼႂ်းႁွပ်ႈ 10 ပီၼႆၶႃႈဢေႃႈ။ ၶၢဝ်းတၢင်းပွၵ်ႈၵမ်းၼႆႉၵေႃႈ မႃးတီႈၸဵင်းၶျူး ၸဵင်းႁၢႆး သေၵေႃႈ ၸင်ႇၵွႆႈမႃးတီႈဝဵင်းလူင်ပၵ်ႉၵိင်ႇၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ယွၼ်းထၢမ်ပီႈၼွင်ႉၶႃႈ ဢိတ်းၶႃႈလူး ပီႈၼွင်ႉႁဝ်းၶႃႈ သမ်ႉႁၼ်ထိုင်ၸိူင်ႉႁိုဝ် ၵဵဝ်ႇၵပ်းလွင်ႈၼႆႉ သင်ၸိူဝ်ႉၼင်ႇဝႃႈ ပီႈၼွင်ႉၶႃႈပဵၼ်ထႆႇဝၢၼ်ႇၼႆႉ ပီႈၼွင်ႉႁဝ်းၶႃႈတေႁိုဝ်ၼႆ ဢိင်ၼိူဝ်ငဝ်းလၢႆးဢၼ်ပဵၼ်ဝႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉႁေၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းတၢင်းၾၢႆႇၶႄႇတႄႉၵေႃႈ ၶတ်းၸႂ်ႁူၺ်းၶႃႈၼေႃႈ။ ဢမ်ႇဝႃႈတေဢဝ်လၢႆးၵျၢမ်းႁႃႉ လၢႆးဢူၼ်ႁႃႉ မိူဝ်ႈလဵဝ်တႄႉၵေႃႈ မိူၼ်ႁၢင်ႈဝႃႈဢဝ်လၢႆးဢူၼ်ၶႃႈၼေႃႈ ႁႂ်ႈထႆႇဝၢၼ်ႇၼႆႉမႃးပဵၼ်ၼိုင်ႈ မႃးပဵၼ်မိူင်းၼိုင်ႈၸိုင်ႈလဵဝ်ၵၼ်တင်းၶႄႇၼႆၶႃႈဢေႃႈ။ မိူဝ်ႈပူၼ်ႉမႃးၼႆႉ ႁဝ်းၶႃႈၵေႃႈယင်းလႆႈႁၼ်တၢင်းၾၢႆႇၶႄႇၶႃႈၼေႃႈ ပိူၼ်ႈၵေႃႈဢွၵ်ႇမႃးလၢတ်ႈဝႃႈ တေၸွႆႈထႅမ်ပၼ်ၾၢႆႇၼမ်ႉမၼ်းဝႃႈ ၾၢႆႇႁႅင်းထၢတ်ႈဝႃႈ လၢႆလၢႆလွင်ႈတီႈဢၼ်ထႆႇဝၢၼ်ႇလူဝ်ႇၼႆႉသင်ၼႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ တီႈထႆႇဝၢၼ်ႇၼႆႉ ပိူၼ်ႈၵေႃႈမီးပႃႇတီႇလၢႆလၢႆပႃႇတီႇၶႃႈၼေႃႈ။ ပႃႇတီႇဢၼ်ပဵၼ်လူင်ပွင်ၸိုင်ႈဝႆႉယူႇမိူဝ်ႈလဵဝ်ၼႆႉသမ်ႉၼႆ ပဵၼ်ပႃႇတီႇသၢႆတီႇမူဝ်ႇၶရေႇသီႇ ႁဵတ်းၸိူင်ႉၼႆၶႃႈၼႄႇ။ ဢေႃႈ သၢႆငၢႆငဝ်းလၢႆးတေသိုပ်ႇပဵၼ်ႁိုဝ်ၼႆၼၼ်ႉတႄႉၵေႃႈ ႁဝ်းၶႃႈၵေႃႈပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ ပဵၼ်ၵႂၢမ်းဢူၺ်းၽွၼ်းပီမႂ်ႇသၢင်းၵႅၼ်ႇ ပီ 1388 ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢူၺ်းၽွၼ်းသူင်ႇမႅတ်ႉတႃႇထိုင်ၵူၼ်းသိုၵ်း ၽူႈဢွၼ်ႁူဝ်တေႃႇသိုၵ်းႁၢၼ် လႄႈ ၵူၼ်းမိူင်း ၶၢဝ်းပီမႂ်ႇသၢင်းၵႅၼ်ႇ ပီၵေႃးၸႃႇ 1387 ၶဝ်ႈပီ 1388 ၼႆႉ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ် ၼင်ႇဢၼ်မုင်ႈမွင်းဝႆႉၼၼ်ႉ ႁႂ်ႈလႆႈဢွင်ႇမၢၼ်ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉသေၵမ်း။ ဢၼ်ႁဝ်းလႆႈထူပ်းၺႃးလွင်ႈလီလွင်ႈႁၢႆႉ ၼႂ်းၶၢဝ်းတၢင်းပီၵဝ်ႇၼၼ်ႉ ႁႂ်ႈမေႃဢဝ်ပဵၼ်တွၼ်ႈသွၼ် မႄးလီၵႂႃႇၶၢဝ်းၼႃႈ။ ၵၢၼ်ႁဵတ်းၵေႃႉၵၼ် သြႃႇလုၵ်ႈၼွင်ႉ မီးလွင်ႈလၢတ်ႈၵႂၢမ်းၽိတ်းပိူင်ႈၼိူဝ်ၵၼ်ၼၼ်ႉ ႁႂ်ႈလႆႈပွႆႇဝၢင်းၶႂၢင်းလၢင်ႉပႅတ်ႈ ၼႂ်းသၢင်းၵႅၼ်ႇပီၵဝ်ႇၼႆႉသေ ႁႂ်ႈလႆႈဝူၼ်ႉမႄးတူဝ်ၸႂ်ၽႂ်မၼ်းၵႂႃႇသေၵမ်း။ ပီမႂ်ႇပီ 1388 ၼႆႉ ႁႂ်ႈမီးပၢႆးဝူၼ်ႉမႂ်ႇ လၢႆးႁဵတ်းမႂ်ႇ ၸႂ်မႂ်ႇ တူဝ်မႂ်ႇ လၵ်းလႅမ်ဝႆႉၸႂ်လီ ယုမ်ႉယၢႆႈၼႃႈၵီႈတႃဝၢၼ် သူင်ႇမႅတ်ႉတႃႇပၼ်ၵၼ် ႁဵတ်းၵၢၼ်ၵႂႃႇ ႁႂ်ႈၶိုၼ်ႈယႂ်ႇမၢၵ်ႈမီး တူဝ်ၵဝ်ႇ ႁႂ်ႈမေႃပၼ်ႁႅင်းတူဝ်ၵဝ်ႇၶိုၼ်းသေ ႁႂ်ႈမေႃပၼ်ႁႅင်းပီႈၼွင်ႉဢူၺ်းၵေႃႉ ႁူမ်ႈၵၢၼ်ၵၼ်ယဝ်ႉ ဝူၼ်ႉတႃႇၶိုၼ်ႈၼႃႈ ယႃႇဝူၼ်ႉႁူၼ်လင် ဢမ်ႇႁဵတ်းၵၢၼ်သင်ၼၼ်ႉ ယႃႇပေႁႂ်ႈမီး ငဝ်းလၢႆးပီမႂ်ႇ ပီ 1388 ၼႆႉ ၵၢၼ်ဝၢၼ်ႈၵၢၼ်မိူင်း လီႁိုဝ်ႁၢႆႉၼၼ်ႉ မၼ်းယူႇတီႈၵူၼ်းႁဵတ်းပဵၼ်။ ပေႃးၶႂ်ႈဝၢၼ်ႈမိူင်းလီ ၵူၼ်းလူဝ်ႇႁဵတ်းလီ မီးမႅတ်ႉတႃႇၼိူဝ်ၵၼ် ႁၵ်ႉၵၼ် ၸွႆႈလိူဝ်ၵၼ်။ ၵူၼ်းမိူင်းတႆး မုင်ႈမွင်းၶႂ်ႈႁၼ်သိုၵ်းတႆးသွင်ၸုမ်း ၽွမ်ႉၵၼ်ၼၼ်ႉ ယႃႇယူႇလၢႆလၢႆသေ ယွၼ်းသူးဢဝ်ၵူၺ်း လူဝ်ႇဢဝ်သူပ်းတူဝ်ႁူဝ်ၸႂ်သေ ၽွမ်ႉၵၼ်ႁဵတ်း။ ၼူၵ်ႉၸွၵ်ႇပေႉ ၶႃးဢဝ်ၶႃး ၸၢင်ႉငႃးပေႉတုမ် ဢွင်ႇတုမ် မီးလွင်ႈယုမ်ႇယမ်ၵၼ် ႁဵတ်းလီတေႃႇၵၼ်ၼႆၸိုင် ဝၼ်းၼိုင်ႈတေပဵၼ်မႃး ၼင်ႇဢၼ်ၵူၼ်းမိူင်းတႆးႁဝ်းမုင်ႈမွင်းၼၼ်ႉယူႇ။ ယွၼ်းသူးႁႂ်ႈလႆႈၵတ်းယဵၼ်သေၵမ်း။ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇတႆး လွတ်ႈလႅဝ်းတၢင်ႇဝႆႉၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ ၵေႃႈတႅမ်ႈပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ မႂ်ႇသုင်ၶႃႈ။